မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶဝ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈၶႃႈ မၢၵ်ႇၵွင်ႈလူင် လုၵ်ႉတီႈတၢင်းၾင်ႇမိူင်းႁူမ်ႈတုမ်သေၵေႃႈ ၶဝ်ႈမႃးတၢင်းၾင်ႇမိူင်းထႆး တိူဝ်ႉၶိုၵ်ႉႁိူၼ်းယေးၵူၼ်းမိူင်းထႆး 27 လင်ၼႆဢေႃႈ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ မီးၼၢင်းယိင်းၵေႃႉၼိုင်ႈၶႃႈ ၺႃးပိူၼ်ႈလႅၼ်ၼႂ်းဢႅပ်ႉပလီႇၶေးသျိၼ်း ႁႃၵေႃႉၵူႈသေၵေႃႈ ၼၢင်းၼႆႉ ယဵၼ်းပဵၼ်ၵူၼ်းသုမ်းငိုၼ်းသုမ်းတွင်းသေၵူၺ်းဢမ်ႇၵႃး ပဵၼ်ၼီႈပဵၼ်သိၼ်လူင်ဝႆႉ ႁဵတ်းၼႆၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းတၢင်းပွတ်းတွၼ်ႈ လႅၼ်လိၼ်ၶႃႈၼေႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈႁိမ်းႁွမ်းလႅၼ်လိၼ် တီႈဝၢၼ်ႈမႄႈၵူၼ်းၵဵၼ်း ဢိူင်ႇမႁႃႇဝၼ်း ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼၼ်ႉၶႃႈ ယင်းတိုၵ်ႉမီးပၼ်ႁႃပတိၶၢတ်ႈ လွင်ႈပိုတ်ႇတိုၵ်းၵၼ် ဝူင်ႈၵၢင်ၶွင်ႇသီႇသိုၵ်းမၢၼ်ႈ လႄႈတင်း တပ်ႉသိုၵ်းယၢင်းၽိူၵ်ႇ KNU တီႈဝၢၼ်ႈမိၼ်းလႃးပၢၼ်ႇ ၸႄႈဝဵင်းမျႃႉဝတီႇ ၸႄႈတွၼ်ႈမျႃႉဝတီႇ မိူင်းယၢင်းၽိူၵ်ႇၼႆၶႃႈၼေႃႈ။ သွင်ၾၢႆႇၼႆႉၵေႃႈ ယင်းတိုၵ်ႉမီးလွင်ႈပိုတ်ႇတိုၵ်းၵၼ်ယူႇ ႁဵတ်းၸိူင်ႉၼႆၶႃႈ။ လွင်ႈဝႃႈသွင်ၾၢႆႇၼၼ်ႉ မီးလွင်ႈပိုတ်ႇတိုၵ်းၵၼ်ႁႅဝ်ၵေႃႈ မၼ်းမီးၽွၼ်းတုမ်ႉယွၼ်ႈတေႃႇ တၢင်းၾင်ႇမိူင်းထႆးပႃးၼႆဢေႃႈ။ လႆႈႁူႉဝႃႈ မၢၵ်ႇလူင် RPG ၼႆႉၶႃႈ ဢမ်ႇႁူႉဝႃႈလုၵ်ႉတီႈၾၢႆႇလႂ်ၸုမ်းလႂ်ၼၼ်ႉၼႃႇၼေႃႈ မၼ်းၵေႃႈမႃးတူၵ်းသႂ်ႇ တၢင်းၾင်ႇမိူင်းထႆး တီႈႁိမ်းႁွမ်းမူႇတီႈ 9 ဝၢၼ်ႈမႄႈၵူၼ်းၵဵၼ်း ဢိူင်ႇမႁႃႇဝၼ်း ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼႆဢေႃႈ။ ၵူၺ်းၵႃႈဝႃႈ ၵၢမ်ႇလီၶႃႈ မၢၵ်ႇဢၼ်ၼႆႉ မၼ်းမႃးတူၵ်းသႂ်ႇတီႈသူၼ်ၶဝ်ႈၵၢပ်ႇၵူၼ်းဝၢၼ်ႈၶႃႈ။ မၼ်းပဵၼ်ပိုၼ်ႉတီႈၵၢၼ်ၽုၵ်ႇသွမ်ႈသေလႄႈ မၼ်းဢမ်ႇတိူဝ်ႉၶိုၵ်ႉပႃးၵူၼ်းဝၢၼ်ႈၵူၼ်းမိူင်း လႆႈတိူဝ်ႉၸဵပ်းမၢတ်ႇ ႁဵတ်းၼႆဢေႃႈ။ ၵမ်းၼႆႉ ပေႃးဝႃႈမႃးၼပ်ႉသွၼ်ႇႁူမ်ႈ တင်းသဵင်ႈတင်းမူတ်းၶႃႈၼႃႇ ႁိူၼ်းၵူၼ်းမိူင်းထႆး ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၶႃႈၼေႃႈ တင်ႈတႄႇမီးလွင်ႈပိုတ်ႇတိုၵ်းၼႂ်းၼိုင်ႈဝူင်ႈတီႈပူၼ်ႉမႃးၼၼ်ႉၶႃႈၼႃႇ မီးႁိူၼ်းၵူၼ်းဝၢၼ်ႈၵူၼ်းမိူင်း ဢၼ်လႆႈလူႉလႆႈၵွႆၵႂႃႇၼႆႉ ပဵၼ်ၵႂႃႇယူႇ 27 လင်ၶႃႈ။ တီႈမူႇထီႉ 1 ဝၢၼ်ႈမႄႈၵူၼ်းၵဵၼ်းၼႆႉ ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၵႂႃႇၼႆႉ မီးယူႇ 15 လင်၊ တီႈမူႇထီႉ 4 ၼႆႉသမ်ႉ ၸဵတ်းလင်၊ တီႈမူႇထီႉ 9 ၼႆႉသမ်ႉ ႁႃႈလင်ၼႆဢေႃႈ။ ၵမ်ႈပႃႈၼမ်တႄႉၵေႃႈ ၺႃးမၢၵ်ႇၺႃးၸၢၵ်ႈမၢၵ်ႇ မႃးတူၵ်းသႂ်ႇတီႈလင်ၶႃးႁိူၼ်းႁႃႉ ၽၵ်းတူႁႃႉ ၽၵ်းတူႁူးလႅင်းႁႃႉ ၽႃႁိူၼ်းႁႃႉ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ တွၼ်ႈတႃႇပီႈၼွင်ႉၵူၼ်းဝၢၼ်ႈ ဢၼ်ယူႇတီႈဝၢၼ်ႈမႄႈၵူၼ်းၵဵၼ်းတႄႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈဝႆႉ ၸိူင်ႉၼႆၶႃႈၼေႃႈ။ ယွၼ်ႉဝႃႈၸိူဝ်းၶဝ်ၵေႃႈ မီးလွင်ႈမႆႈဢူၵ်းမႆႈၸႂ်ၶႃႈၼေႃႈ။ ပေႃးဝႃႈပိူၼ်ႈတိုၵ်းၵၼ်တင်းၾင်ႇမိူင်းႁူမ်ႈတုမ်ၼႆၵေႃႈ ဢမ်ႇႁူႉဝႃႈမၢၵ်ႇၼႆႉ တေမႃးတူၵ်းသႂ်ႇမိူဝ်ႈလႂ်သင်သိင် ၸိူင်ႉႁိုဝ်ၼႆသေၵေႃႈ မီးလွင်ႈမႆႈဢူၵ်းမႆႈၸႂ်ၵၼ်ယူႇ ဢမ်ႇၸၢင်ႈၸႂ်ႉတိုဝ်း ၽဝၸၢတ်ႈပၢၼ် မိူၼ်ၸိူင်ႉၼင်ႇ ဢမ်ႇမီးသင် ၵတ်းၵတ်းယဵၼ်ယဵၼ် ႁဵတ်းၼႆၼၼ်ႉၶႃႈၼႃႇ။ ၵမ်ႈပႃႈၼမ် ၵူၼ်းဝၢၼ်ႈတီႈမူႇထီႉ 1 မူႇထီႉ 2 မူႇထီႉ 4 လႄႈ မူႇထီႉ 9 ႁူမ်ႈတင်းသဵင်ႈတင်းမူတ်းၵေႃႈ တေမီးၵူၼ်းႁိူၼ်းယူႇသဝ်းယူႇမွၵ်ႈ 2000 လင် ၸိူင်ႉၼႆၶႃႈၼႃႇ။ ၸိူဝ်းၶဝ်ၵေႃႈ မီးလွင်ႈမႆႈၸႂ် ၸိူင်ႉၼင်ႇဢၼ်ဝႃႈမႃးမိူဝ်ႈၵႆႈၼၼ်ႉဢေႃႈၶႃႈ။ တေလပ်းတေၼွၼ်းၵေႃႈ ဢမ်ႇပေႃးႁတ်းလပ်းႁတ်းၼွၼ်းတႄႉတႄႉ ဢမ်ႇႁူႉဝႃႈမၢၵ်ႇတေမႃးတူၵ်းမိူဝ်ႈလႂ်ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼၼ်ႉၶႃႈၼႃႇ။ လႆႈႁူႉဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းမိူင်းထႆးၼႆႉၵေႃႈ လႆႈထၢမ်ၵႂႃႇတၢင်းၾင်ႇမိူင်းႁူမ်ႈတုမ် လၢႆပွၵ်ႈလၢႆၵမ်းယဝ်ႉၼၼ်ႉၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ မၢၵ်ႇၼႆႉ မႃးတူၵ်းၾင်ႇတၢင်းမိူင်းထႆးဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၶဵင်ႈၶႅင်ဢဝ်ႁူမ်ႇလူမ်ႈတင်းပွတ်းတွၼ်ႈ ၸိူဝ်းၼၼ်ႉၼႆၶႃႈၼေႃႈ။ ၼင်ႇႁိုဝ် ၵူၼ်းဝၢၼ်ႈၵူၼ်းမိူင်း တေဢမ်ႇလႆႈႁပ်ႉၽွၼ်းတုမ်ႉယွၼ်ႈ ဢိင်ၼိူဝ်ပၢင်တိုၵ်း ဢၼ်ပဵၼ်တၢင်းၾင်ႇမိူင်းႁူမ်ႈတုမ်ၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းမိူင်းႁူမ်ႈတုမ်တႄႉၵေႃႈ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ မီးမႃးၸွမ်ၸိုင်ႈၵေႃႉမႂ်ႇယဝ်ႉၶႃႈၼႃႇ ၵေႃႈ ပၢင်လိူၵ်ႈတင်ႈၵေႃႈ ၸတ်းႁဵတ်းယဝ်ႉၵႂႃႇၼေႃႈ။ ၵူၺ်းၵႃႈဝႃႈ ပၢင်တိုၵ်းမၢင်တီႈမၢင်တွၼ်ႈၵေႃႈ ယင်းတိုၵ်ႉမီးယူႇၼေႃႈ ပီႈၼွင်ႉၼေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၼႆႉၶႃႈၼႃႇ ပေႃးဝႃႈမႃးတူၺ်း မိူၼ်ႁဝ်းဝႃႈပဵၼ်ၶၢဝ်ႇငၢဝ်းတီႈဢမ်ႇပေႃးလီသူၼ်ၸႂ် ၵူၺ်းၵႃႈဝႃႈ မၼ်းလမ်ႇလွင်ႈၼႃႇၶႃႈ။ မၼ်းပဵၼ်ၽေး တေလႆႈဝႃႈၸိူင်ႉႁိုဝ် ပဵၼ်ၶေႃႈၾၢင်ႉတိူၼ်ထိုင်ပၼ် တွၼ်ႈတႃႇၼၢင်းယိင်းသေဢမ်ႇဝႃႈ ၵူၼ်းၸၢႆးသေဢမ်ႇဝႃႈ တီႈႁႃၵေႃႉႁၵ်ႉၵေႃႉပႅင်းတၢင်းဢွၼ်ႊလၢႆႊၼႆႉဢေႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၼၢင်းယိင်းသၢဝ်ၵေႃႉၼိုင်ႈၵေႃႈ လႆႈတႅမ်ႈတၢင်ႇလၢတ်ႈၼႄတူဝ်ထူပ်းမၼ်းၼၢင်းဝႃႈ မၼ်းၼၢင်းၼႆႉပဵၼ်ၵူၼ်းႁဵတ်းၵၢၼ်ၼႂ်းလုမ်းၼေႃႈ ၵူၺ်းၵႃႈဝႃႈ လႆႈတူၵ်းပဵၼ်ယိူဝ်ႇၸုမ်းလႅၼ်ၶဝ်ၵႂႃႇလႆႈ ယွၼ်ႉၵွပ်ႈဝႃႈ မၼ်းၼၢင်းၶဝ်ႈၵႂႃႇၸႂ်ႉဢႅပ်ႉပလီႇၶေးသျိၼ်း ႁႃၵေႃႉႁႃၵူႈၼႆၶႃႈဢေႃႈ။ ထိုင်တီႈႁဵတ်းႁႂ်ႈၽဝၸၢတ်ႈပၢၼ်မၼ်းၼၢင်းၼႆႉ လႆႈလူႉၵွႆၵူၼ်ႇပင်းၵႂႃႇၶႃႈ။ ယဵၼ်းပဵၼ်ၵူၼ်းမီးၼီႈမီးသိၼ်လူင် တင်းၼမ်တင်းလၢႆႁဵတ်းၼႆၶႃႈ။ လွင်ႈတၢင်းငဝ်ႈငၢၼ်းမၼ်းၼႆႉတႄႉၵေႃႈ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ မၼ်းၼၢင်းငဝ်ၼၼ်ႉယဝ်ႉဝႃႈ မၼ်းၼၢင်းၵေႃႈၸင်ႇလႆႈတႅပ်းတတ်းသိၼ်ၸႂ်သေၵေႃႈ တၢဝ်းလူတ်ႇမႃး ဢႅပ်ႉပလီႇၶေးသျိၼ်း ႁႃၵေႃႉႁႃၵူႈၶႃႈသေၵေႃႈ လႆႈႁူႉၸၵ်း ၽူႈၸၢႆးၵေႃႉၼိုင်ႈၶႃႈ ၸႂ်ႉၸိုဝ်ႈဝႃႈ တေးဝိတ်ႉ ၼႆဝႃႈၼႃႇ။ ၽူႈၸၢႆးၵေႃႉၼၼ်ႉလၢတ်ႈဝႃႈ ပဵၼ်ႁူဝ်ၼႃႈၾၢႆႇမႄး သေမဵဝ်းမဵဝ်းၼႃႇၼေႃႈ။ ယူႇတီႈၼွၵ်ႈမိူင်း ႁဵတ်းၸိူင်ႉၼႆဝႃႈၼႃႇ။ ၽူႈၸၢႆးၵေႃႉၼၼ်ႉၶႃႈ ၵေႃႈၸႂ်ႉလွၵ်းလၢႆး လွင်ႈလၢတ်ႈလွင်ႈၸႃၼႆႉ မိူၼ်ၸိူင်ႉဝႃႈ သၢႆၸႂ် မိူၼ်ၸိူင်ႉဝႃႈ ပဵၼ်ၵေႃႉႁၵ်ႉၵေႃႉပႅင်းၵၼ် ဢုပ်ႇဢူဝ်းၵၼ် ၸိူင်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ လၢတ်ႈၼႄလွင်ႈ ၽဝၸၢတ်ႈပၢၼ်ၼႆၶႃႈ ထိုင်တီႈ ၽူႈယိင်းၼႆႉၵေႃႈ ဢဵတ်းလူ ယဝ်ႉၵေႃႈ ယုမ်ႇယမ်ဝႃႈ သင်ဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ တၢင်းၾၢႆႇၽူႈၸၢႆးၼၼ်ႉၵေႃႈ လၢတ်ႈမိူၼ်ၸိူင်ႉဝႃႈ ဝၢင်းၽႅၼ်ဢၼႃႇၵၢတ်ႈ ဢၼႃႇၶူတ်ႉ မိူဝ်းၼႃႈဝႃႈ သင်ဝႃႈၸိူင်ႉၼႆ ႁဝ်းတေမႃးဢႅဝ်ႇႁႃသူ ႁဝ်းတေမႃးၸူးသူ မိူၼ်ၸိူင်ႉဝႃႈ ဝူၼ်ႉလွင်ႈပဵၼ်ႁေႃပဵၼ်ႁိူၼ်းဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၶႃႈ။ ၵမ်းၼႆႉ မၼ်းၼၢင်းၵေႃႈယုမ်ႇဝႃႈ ၽူႈၸၢႆးၵေႃႉၼၼ်ႉတႄႉ ပဵၼ်ၵူၼ်းတႄႉၼႆ ႁၵ်ႉတႄႉၼႆ ႁဵတ်းၸိူင်ႉၼႆၼႃႇ။ သေၵေႃႈ ၽူႈၸၢႆးၵေႃႉၼႆႉၵေႃႈ ႁဵတ်းဢသင် မိူၼ်ၸိူင်ႉဝႃႈ ပဵၼ်ၵူၼ်းတီႈပိူၼ်ႈဢုပ်ႇၵၼ်တႄႉတႄႉၼႆၶႃႈၼႃႇ။ မၢင်ပွၵ်ႈမၢင်လႂ်ၵေႃႈ သူင်ႇၶေႃႈၵႂၢမ်းမႃး သႂ်ႇၸႂ်လၢတ်ႈတေႃႇလီ၊ မၢင်ပွၵ်ႈၵေႃႈ ႁဵတ်းၵႅင်ႈႁၢႆၵႂႃႇ ႁဵတ်းသင်ႁဵတ်းၼႆ မိူၼ်ၸိူင်ႉဝႃႈ လွၵ်းလၢႆး ဢုပ်ႇသၢဝ်ၵဝ်းသၢဝ် ႁႂ်ႈၼၢင်းယိင်းၶဝ်ၼႆႉ ယုမ်ႇယမ်ႁႅဝ်ၵေႃႈ ႁၵ်ႉပႅင်းၼိူဝ်ၶဝ် ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢဝ်ၵႂႃႇဢဝ်မႃးၶႃႈ ၽူႈၸၢႆးၵေႃႉၼၼ်ႉၵေႃႈ လၢတ်ႈဝႃႈ ဢဝ်ဢႅပ်ႇငိုၼ်းႁၢႆၼႆဝႃႈ ယွၼ်းယိမ်ငိုၼ်းၽူႈယိင်း မိူဝ်ႈတႄႇတႄႇမၼ်းတႄႉၵေႃႈ ယွၼ်းယိမ်ဢိတ်းၵူၺ်း ဢမ်ႇပေႃးၼမ်ၵႃႈႁိုဝ်ၼေႃႈ။ ၵမ်းၼႆႉ မၼ်းၼၢင်းၵေႃႈ ပၼ်ယိမ်ၶႃႈ။ ၽူႈၸၢႆးၼၼ်ႉၵေႃႈ ၶိုၼ်းလွႆးပၼ်ၶိုၼ်း ပႆႇလွႆးပၼ်ၶိုၼ်းၵေႃႈ ႁမ်ႉပၼ်ငိုၼ်းၼမ်လိူဝ်သေ ဢၼ်ယိမ်ဝႆႉၸိူင်ႉၼႆၼႆႉ။ တူဝ်ယၢင်ႇမၼ်း ယွၼ်းယိမ် 100 ၽိူဝ်ႇဝႃႈ တႅၼ်းၶိုၼ်းသမ်ႉ တႅၼ်း 115 125 ႁဵတ်းၼၼ်ၶႃႈၼႃႇ။ မၼ်းၵေႃႈ ယိင်ႈၶႅၼ်းႁဵတ်းႁႂ်ႈၽူႈယိင်းၼၼ်ႉ ဢလူဝ်ႇယုမ်ႇၸႂ် ယဝ်ႉၵေႃႈ ယုမ်ႇတႄႉဝႃႈ ၽူႈၸၢႆးၵေႃႉၼႆႉၼႆႉ မၼ်းႁၵ်ႉႁဝ်းတႄႉၼႆ မၼ်းသိုဝ်ႈယူႇတေႃႇႁဝ်းတႄႉၼႆ ဝႃႈသင်ဝႃႈ ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ ၽိူဝ်ႇဝႃႈ ဢုပ်ႇၵၼ်ၶႃႈၼေႃႈ မီးလွင်ႈယုမ်ႇယမ်ၸႂ်ၵၼ်ယဝ်ႉၼေႃႈ ၽူႈယိင်းၵေႃႈ ယုမ်ႇယမ်တမ်းၸႂ်ႁႅင်းယဝ်ႉၼႆၸိုင်ၼႆ ၽူႈၸၢႆးၼၼ်ႉၵေႃႈ ၸႂ်ႉလွၵ်းလၢႆး ဝီႇတီႇဢူဝ်ႇၶေႃးၶႃႈ။ သေယဝ်ႉၵေႃႈ ႁႂ်ႈၽူႈယိင်းၼႆႉ ၼႄလွင်ႈ ပိူၼ်ႈႁွင်ႉဝႃႈၸိူင်ႉႁၢင်ႈဝႃႈ ၶလိပ်ႉဝီႇတီႇဢူဝ်ႇဝႃႈ သင်ဝႃႈ ႁဵတ်းၸိူင်ႉၼႆၼႃႇၼေႃႈ ၼႄတႂ်ႈၼႄၼိူဝ်ၵၼ် ႁဵတ်းၼႆၶႃႈၵႂႃႇ။ ၵမ်းၼႆႉ ၾၢႆႇၽူႈၸၢႆးၼၼ်ႉတႄႉၵေႃႈ ဢဝ်ဝႆႉမူတ်းၶႃႈ ၶလိပ်ႉဝီႇတီႇဢူဝ်ႇဝႃႈ ၶႅပ်းႁၢင်ႈဝႃႈ သင်ဝႃႈ ႁဵတ်းၸိူင်ႉၼႆၶႃႈ။ ၽိူဝ်ႇဝႃႈမီးၶလိပ်ႉဝီႇတီႇဢူဝ်ႇ ႁၢင်ႈႁိင်ႁဵတ်းၸိူင်ႉၼၼ်မႃးယဝ်ႉ ဢမ်ႇၸႂ်ႈႁႃႉၵေႃႈ ဢဝ်ၶလိပ်ႉဝီႇတီႇဢူဝ်ႇၼႆႉ ဢဝ်မႃးလွၵ်ႇငိုတ်ႈၶႃႈ ၵမ်းၼႆႉ။ မိူဝ်ႈလဵဝ်ၼႆႉ ႁဝ်းမီးႁၢင်ႈသူၸိူင်ႉၼၼ်ၸိူင်ႉၼႆယဝ်ႉၼႃႇ၊ သူပၼ်ငိုၼ်းႁဝ်းလႄႈ၊ ပေႃးဝႃႈသူဢမ်ႇပၼ်ငိုၼ်းႁဝ်းတႄႉ ႁဝ်းတေဢဝ်ႁၢင်ႈသူၸိူင်ႉၼႆ ၵႂႃႇပိုၼ်ၽႄႈၼႄပၼ် ၵူၼ်းၼႂ်းၼႃႈႁေႃတေႃႇႁိူၼ်းသူ တီႈႁဵတ်းၵၢၼ်သူ ပိုၼ်ၽႄႈၼႄၵႄႈၵူၼ်းၼမ် ၼႆၼေႃႈ။ ၵမ်းၼႆႉ ၽူႈယိင်းၵေႃႉၼႆႉၵေႃႈ ၵူဝ်ဢဝ်ၼႃႇ ဢၢႆဢဝ်ၼႃႇ၊ ၵမ်းၼႆႉၵေႃႈ ယွမ်းဢူၼ်းငိုၼ်းပၼ် လၢႆပွၵ်ႈလၢႆၵမ်းၶႃႈ။ ၵမ်းၼႆႉ ငိုၼ်းမူတ်းယဝ်ႉသေ ၽူႈၸၢႆးၵေႃႈ ယင်းပႆႇၵိုတ်းတိူဝ်းၶႃႈ၊ လွၵ်ႇငိုတ်ႈယူႇထႅင်ႈၶႃႈ။ တေပၼ်ငိုၼ်းၼႆ ဢမ်ႇပၼ်ၼႆ ပေႃးဢမ်ႇပၼ်တႄႉ ႁၢင်ႈသူၼႆႉ တေပိုၼ်ၽႄႈၵႂႃႇဢဝ်ၼႃႇၼႆ။ ထိုင်တီႈမၼ်းၼၢင်းၼႆႉ ၵႂႃႇၵူႈၼီႈယိမ်သိၼ်ပိူၼ်ႈၶႃႈၼႃႇ။ ၵႂႃႇၵူႈၼီႈယိမ်သိၼ်ယဝ်ႉၵေႃႈ ဢၼ်ၽူႈၸၢႆးၼၼ်ႉၵေႃႈ ယင်းဢမ်ႇပႆႇပေႃးၶႃႈ။ တိုၵ်ႉယွၼ်းငိုၼ်းမၼ်းၼၢင်းယူႇတိၵ်းတိၵ်းၼႆၶႃႈၼေႃႈ။ ထိုင်တီႈႁဵတ်းႁႂ်ႈမၼ်းၼၢင်းၼႆႉ ဝူၼ်ႉၼမ်ၶမ်ၸႂ် ႁိူဝ်ႉၸႂ်ႁႅင်းၼႃႇ ဢႃးလႃးၼၼ်ႉၶႃႈၼႃႇၼေႃႈ။ လွင်ႈတၢင်းတီႈဢၼ်မၼ်းၼၢင်းဢွၵ်ႇမႃးလၢတ်ႈၼႆႉတႄႉၵေႃႈ ၶႂ်ႈယွၼ်းပၼ်ၾၢင်ႉတိူၼ်ထိုင်ပၼ် ၼၢင်းယိင်းၶဝ် ၸိူဝ်းဢၼ်ႁႃၵေႃႉႁႃၵူႈၼႂ်းဢႅပ်ႉပလီႇၶေးသျိၼ်း ႁႃၵူႈႁႃႉ ဢမ်ႇၼၼ်ၵေႃႈ ၵေႃႉႁၵ်ႉတၢင်းဢွၼ်ႊလၢႆႊႁႃႉ လႄႈၸိူင်ႉၼႆၼႆႉ ႁႂ်ႈလႆႈသတိ ယႃႇပေလႃႈလီႈယုမ်ႇၼႆၶႃႈ။ ပေႃးယဝ်ႉၵေႃႈ ယႃႇပေသူင်ႇၶႅပ်းႁၢင်ႈ ၶလိပ်ႉဝီႇတီႇဢူဝ်ႇ ဢၼ်ၼုင်ႈသိူဝ်ႈၼုင်ႈၶူဝ်းၸိူင်ႉၼႆ ၼႄပိူၼ်ႈၼႆၶႃႈၼေႃႈ။ မိူဝ်ႈႁဵတ်းဝီႇတီႇဢူဝ်ႇၶေႃးဝႃႈသင်ဝႃႈၸိူင်ႉၼႆၵေႃႈ ယႃႇပေပွႆႇ တႂ်ႈတႂ်ႈၼိူဝ်ၼိူဝ် ၼႄပိူၼ်ႈၼႆၶႃႈၼေႃႈ။ မၼ်းၶဝ်ၸၢင်ႈဢဝ်ၵႂႃႇ ႁႄႉၵေႃႈ ဢဝ်မႃးပဵၼ်လွၵ်ႇငိုတ်ႈယွၼ်းငိုၼ်းလႆႈ ႁႄႉၼႆၶႃႈၼႃႇ။ မၼ်းၼၢင်းလၢတ်ႈထႅင်ႈဝႃႈ မၼ်းၼၢင်းၼႄႉၼမ်းထႅင်ႈဝႃႈ သင်ၸိူဝ်ႉၼင်ႇဝႃႈ တူၵ်းပဵၼ်ယိူဝ်ႇယဝ်ႉ ပေႃးဝႃႈၼႆၸိုင် သၢႆငၢႆငဝ်းလၢႆးမၼ်း ၸိုဝ်ႈဢမ်ႇၸႂ်ႈယဝ်ႉၼႆၵေႃႈ ယႃႇပေဢူၼ်းငိုၼ်းလွႆးငိုၼ်းပၼ်ၶဝ် ႁႄႉၵေႃႈ ပလွၵ်ႉၶဝ်ပႅတ်ႈၵမ်းလဵဝ်သေ ဢဝ်သၢင်ႈသေလၵ်းထၢၼ်ၼႆၵေႃႈ တိုင်လၢတ်ႈတီႈ ၽူႈမီးပုၼ်ႈၽွၼ်းၶဝ် ၵမ်းသိုဝ်ႈ ဝႃႈၸိူင်ႉၼႆဢေႃႈ။ မၼ်းၼၢင်းၵေႃႈဝႃႈ ႁႂ်ႈဢဝ်လွင်ႈ ၽဝၸၢတ်ႈပၢၼ်မၼ်းၼၢင်းၼႆႉ ဢဝ်ပဵၼ်တွၼ်ႈသွၼ်သေ ယႃႇပေႁႂ်ႈလႆႈႁူပ်ႉထူပ်းၺႃး ၸႃႇတၵၢမ်ႇၸိူင်ႉၼင်ႇ မၼ်းၼၢင်းၼႆႉ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ တေႇလီႇၼိဝ်း ဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ မၼ်းၵေႃႈလီၵေႃႈလီၾၢင်ႉတႄႉၶႃႈၼေႃႈ။ ပီႈၼွင်ႉတႆးၵေႃႈ ဢၼ်ၺႃးၵေႃႈမီးမိူၼ်ၵၼ်ၶႃႈဢေႃႈ။ မိူဝ်ႈပူၼ်ႉမႃး မိူဝ်ႈဝူင်ႈတီႈပူၼ်ႉမႃးၶႃႈယဝ်ႉ ၵေႃႈမီးၽူႈယိင်းတႆးၵေႃႉၼိုင်ႈၶႃႈ ဢၼ်ၼႆႉၵေႃႈ ပွင်ႇလႅင်းသူင်ႇၶေႃႈမုၼ်းမႃးတီႈၶၢဝ်ႇသၢႆမွၵ်ႇၶမ်းၼေႃႈ ဝႃႈၵေႃႈမိူၼ်ၸိူင်ႉဢၼ်မိူဝ်ႈၵႆႈၼၼ်ႉဢေႃႈၶႃႈ။ မိူဝ်ႈတႄႇတႄႇမၼ်းတႄႉၵေႃႈ ႁဵတ်းဢသင် သူင်ႇၶေႃႈၵႂၢမ်းမႃး လၢတ်ႈၸႃလီၼႃႇၶႃႈၼေႃႈ လၢတ်ႈၼႂ်းတွၼ်ႈတၢင်းႁၵ်ႉတၢင်းပႅင်း ၽိူဝ်ႇဝႃႈပိူၼ်ႈယုမ်ႇယမ်တမ်းၸႂ်ယဝ်ႉၼႆၵေႃႈ လၢတ်ႈဝႃႈတေသူင်ႇၶူဝ်းၶွင်မႃးၼႆဝႃႈ ပေႃးဝႃႈသူင်ႇၶူဝ်းၶွင်မႃးၵေႃႈ သူတေလႆႈၸၢႆႇၶွၼ်ႇၸိူင်ႉၼၼ်ၸိူင်ႉၼႆၼႃႇၼႆၶႃႈၼေႃႈ။ ၵူၺ်းၵႃႈဝႃႈ ၼၢင်းယိင်းတႆးၵေႃႉၼႆႉတႄႉၵေႃႈ ဢမ်ႇတၼ်းလႆႈတူၵ်းပဵၼ်ယိူဝ်ႇၶႃႈၼေႃႈ ယွၼ်ႉၵွပ်ႈပိူဝ်ႈဝႃႈ ႁူႉၶိုတ်းတၼ်းႁႄႉၵေႃႈ ႁဝ်းဢမ်ႇၸၢႆႇၵႃႈၶွၼ်ႇႁႄႉၼႆႁႄႉၵေႃႈ ဢမ်ႇၺႃးပိူၼ်ႈလႅၼ် ဢမ်ႇၺႃးပိူၼ်ႈလႅၼ်ၼႆၼေႃႈ။ မၼ်းၼၢင်းၵေႃႈ ၶႂ်ႈယွၼ်းပၼ်ၾၢင်ႉထိုင်ၵူၼ်းတင်းၼမ်ဝႃႈ ပေႃးဝႃႈမီးၵူၼ်းႁဵတ်းၵႅင်ႈမႃးဢုပ်ႇႁႄႉၵေႃႈ တေသူင်ႇၶူဝ်းမႃးဝႃႈ သူတေလႆႈၸၢႆႇၵႃႈၶွၼ်ႇၸိူင်ႉၼၼ်ၸိူင်ႉၼႆဝႃႈတႄႉၵေႃႈ ယႃႇပေလႃႈလီႈယုမ်ႇၼႃႇၼႆၼေႃႈ။ ၶဝ်ၵေႃႈဝႃႈၸိူင်ႉၼၼ်ၼႆဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ၼင်ႇႁိုဝ်ပီႈၼွင်ႉၶဝ်သမ်ႉပေႃးတေၸၢင်ႈလႆႈႁပ်ႉႁူႉႁပ်ႉထွမ်ႇႁပ်ႉငိၼ်းၵၼ်လႄႈၾၢင်ႉၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ မိူဝ်ႈပႆႇပဵၼ်ၼႆႉၵူၺ်းၶႃႈၼေႃႈ မၼ်းႁႄႉၵၢင်လႆႈ ပေႃးဝႃႈမၼ်းပဵၼ်ဢဝ်တႄႉၵေႃႈ မၼ်းၵေႃႈယၢပ်ႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။